ဢွၼ်တၢင်းသုတ်းၼႆႉ ၶႃႈႁဝ်းၵူၼ်းၶုတ်းသႅင် တွင်ႈတၵ်ႉမႂ်ႇသုင်ထိုင် ၽူႈၸိူဝ်းဢၼ်ၶဝ်ႈမႃးထွမ်ႇငိၼ်း လဵပ်ႈႁဵၼ်းႁႃပိုၼ်ႉႁူႉပၢႆးႁၼ် ၼႂ်းငဝ်းႁၢင်ႈသဵင်ဢၼ်ၼႆႉ တင်းမူတ်းတင်းသဵင်ႈယူႇၶႃႈဢေႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းၵူၼ်းၶုတ်းသႅင် တေမႃးဢၢၼ်ႇၼႄပၼ် ပိုၼ်ႉႁူႉပၢႆးႁၼ် ဢၼ်မီးဝႆႉၼႂ်းပပ်ႉ 1993 ၶေႃႈပူင်ၵႂၢမ်းသင်ႇသွၼ် ၸွမ်ပွင်သိုၵ်း တပ်ႉသိုၵ်းမိူင်းတႆး ဢမ်ႇၼၼ် ၶေႃႈပူင်ၵႂၢမ်းသင်ႇသွၼ် ၶေႃႈၵႂၢမ်းပၢႆးဝူၼ်ႉ ၸဝ်ႈၶုၼ်သႃႇၼႆႉ ႁႂ်ႈၽူႈထွမ်ႇငိၼ်းႁဝ်းၶဝ် လႆႈႁူႉလႆႈငိၼ်းယူႇၵႂႃႇၶႃႈဢေႃႈ။ တွၼ်ႈၼႆႉ ႁူဝ်ၼႆႉတႄႉၵေႃႈ မီးတၢင်းၸိုဝ်ႈဝႆႉဝႃႈ ပၢႆးမၢၵ်ႈမီး ၼႆယူႇၶႃႈဢေႃႈ။ သိုပ်ႇထွမ်ႇငိၼ်းၵႂႃႇသေၵမ်းၶႃႈ။ ၵၢၼ်မၢၵ်ႈမီးၼႆႉ ပေႃးမႃးထတ်းၸႅင်ႈတူၺ်းၼႆ မၢၵ်ႈမီးပိုၼ်ႉႁူႉပၢႆးႁၼ် မၢၵ်ႈမီးၼမ်ႉၵတ်ႉတၢင်းမေႃ ဝူၼ်ႉလၢတ်ႈႁဵတ်းတႅမ်ႈ မၢၵ်ႈမီးႁႅင်းတူဝ်ႁႅင်းၺၢၼ်ႇ တေႃႇထိုင် မၢၵ်ႈမီးငိုၼ်းၶမ်း ၶူဝ်းၶွင်လိူင်ႇၼမ် တေလႆႈႁၼ်ႁူဝ်ႁုပ်ႈမၼ်းၼင်ႇၼႆယူႇ။ ၵွပ်ႈၼႆ တွၼ်ႈတႃႇႁႂ်ႈမၢၵ်ႈမီး တႄႇဢဝ်သုၼ်ႇတူဝ်ၵူၼ်းၼိုင်ႈၵေႃႉ တေႃႇဝၢၼ်ႈမိူင်းၼိုင်ႈလုၵ်ႈၼၼ်ႉၵေႃႈ မၼ်းဢိင်ၼိူဝ်ၼမ်ႉၵတ်ႉပၢႆးဝူၼ်ႉ ပိူင်ၵၢၼ် ပိူင်ၵူၼ်း လၢႆးၺၢၼ်ႇ ႁႃႁွမ်ၵဵပ်း ၶွၼ်ႈၸႂ်ႉၸၢႆႇၵုမ်းထိင်း လၢႆလၢႆၽၢႆႇၽဵင်ႇၵၼ်ၼၼ်ႉသေ မူၼ်ႉမႄးပူၵ်းပွင်ၵႂႃႇၼၼ်ႉယူႇယဝ်ႉ။ ယွၼ်ႉပိူဝ်ႈၼႆ ၼႂ်းတွၼ်ႈၵၢၼ်ၽၢႆႇပၢႆးမၢၵ်ႈမီးၼႆႉ လွင်ႈႁဵတ်းသဵၼ်ႈတၢင်းႁႃငိုၼ်း လွင်ႈၸႂ်ႉၸၢႆႇငိုၼ်း လွင်ႈထိင်းငိုၼ်း ႁႂ်ႈပေႃးမီးလၢႆးငိုၼ်းၶဝ်ႈ ယႂ်ႇၼမ်ၵႂႃႇၸွမ်းလွၵ်းပိူင် ၸၼိတ်ႉလီတႃႇမုၵ်ႉၸုမ်းလႄႈဝၢၼ်ႈမိူင်းၼၼ်ႉ ပဵၼ်ဢၼ်လမ်ႇလွင်ႈပိူင်ၶိုၵ်ႉမၼ်းဢၼ်ၼိုင်ႈယူႇယဝ်ႉ။ လွင်ႈႁဵတ်းသဵၼ်ႈတၢင်းႁႃလၢႆးငိုၼ်းၶဝ်ႈလႄႈ ၵၢၼ်ထိင်းသိမ်းပၢႆးမၢၵ်ႈမီးငိုၼ်းၶမ်း။ ၵဵဝ်ႇလူၺ်ႈတႃႇႁဵတ်းသဵၼ်ႈတၢင်းႁႃလၢႆးငိုၼ်းၶဝ်ႈႁဝ်း တင်ႈတႄႇသုၼ်ႇတူဝ်ၵူၼ်းၼိုင်ႈၵေႃႉ ၼိုင်ႈႁိူၼ်း ထိုင်မုၵ်ႉၸုမ်း ဢိၵ်ႇဝၢၼ်ႈမိူင်းၼိုင်ႈမိူင်းၼႆႉ ပဵၼ်တီႈဢၼ်ၶိုၵ်ႉလမ်ႇလွင်ႈ ပုၼ်ႈတႃႇလႆႈယူႇလီၵိၼ်လီ ပူၵ်းပွင်ၽဝၵူၼ်းၶိုၼ်ႈယႂ်ႇလႆႈၼၼ်ႉလႄႈ ၽၢႆႇၼိုင်ႈလူဝ်ႇမေႃႁူႉႁဵတ်းသဵၼ်ႈတၢင်းငိုၼ်းၶဝ်ႈလႆႈတႃႇသေႇၼႆသေတႃႉ ၽၢႆႇၼိုင်ႈၵေႃႈ လွင်ႈထိင်းသိမ်းၼိူဝ်လၢႆးၸႂ်ႉၸၢႆႇငိုၼ်းႁဝ်း ႁႂ်ႈပေႃးၸႅၵ်ႇမႅၼ်ႈၸွမ်းလွၵ်းပိူင်ၸၼိတ်ႉတႅတ်ႈတေႃးၼၼ်ႉၵေႃႈ ၶႅၼ်းၶိုၵ်ႉယႂ်ႇလမ်ႇလွင်ႈတႄႉတႄႉ။ ပူၵ်းတၢင်ႇႁဵတ်းႁႃလႆႈႁႅင်းငိုၼ်းၼမ်ၵႃႈႁိုဝ်ၵေႃႈ ပေႃးဝႃႈလွင်ႈၸႂ်ႉၸၢႆႇထိင်းသိမ်းၵဵပ်းႁွမ်ၼၼ်ႉ ဢမ်ႇမီးလွၵ်းပိူင်လီလႄႈသင်၊ လွင်ႈၼမ်ႉၸႂ်လၢႆးႁဵတ်းတၢင်းယၢမ်ႈၵူၼ်းႁဵတ်းၵၢၼ်ဢမ်ႇလီလႄႈသင်၊ လွင်ႈပိူင်ၵူၼ်းဢမ်ႇမီးလၵ်းမၢႆယူႇၵႂႃႇၵိၼ်ၵႂႃႇ ၵႃႈပွင်ႇၵႃႈပဵၼ်ၼၼ်ႉလႄႈသင်ၼႆၸိုင် လွင်ႈမၢၵ်ႈမီးႁဝ်းတေဢမ်ႇၶိုၼ်ႈၼႃႈ။ တေပဵၼ်ၵူၼ်းထုၵ်ႇၼီႈၶမ်ၶွၵ်ႈပိူၼ်ႈသေ လႆႈတၢင်းႁိူဝ်ႉယၢပ်ႇလၢႆလၢႆၵူၺ်း။ ပိူဝ်ႈၸိူင်ႉၼႆ ၵဵဝ်ႇလူၺ်ႈပၢႆးမၢၵ်ႈမီးႁဝ်းၼႆႉ ထုၵ်ႇလီလႅတ်းသႅဝ်းၽႂ်ဝႆး ၶိုတ်းတၼ်းၶၢဝ်းယၢမ်းတႃႇသေႇ ဢၼ်ဝႃႈၼၼ်ႉ ၽူႈႁပ်ႉၵၢၼ်ၸိူဝ်ႉၸၢတ်ႈတင်းသဵင်ႈ မီးပုၼ်ႈၽွၼ်းလူဝ်ႇႁဵတ်းသၢင်ႈ။ မိူဝ်ႈပႆႇသပ်းလႅင်းၼႄ လွင်ႈၵၢၼ်ႁႃသဵၼ်ႈတၢင်းငိုၼ်းၶဝ်ႈၼႆႉ ဢွၼ်တၢင်းသုတ်း ၶႂ်ႈပၵ်းလွင်ႈၼႄတၢင်းပၼ် ၵဵဝ်ႇလူၺ်ႈလွင်ႈၵၢၼ်ထိင်းသိမ်းငိုၼ်း ၸႂ်ႉၸၢႆႇငိုၼ်း။ ပေႃးထတ်းတူၺ်းၼႂ်းမိူင်းတႆးႁဝ်းၼႆႉ ၵမ်ႈပႃႈၼမ် ဢမ်ႇပေႃးမီးၼမ်ႉၵတ်ႉ မေႃႁႃငိုၼ်းဢမ်ႇၵႃး လၢႆးၵုမ်းထိင်းၸႂ်ႉၸၢႆႇငိုၼ်းၵေႃႈ ဢမ်ႇပေႃးမီးလွၵ်းပိူင်လီလႄႈ တႄႇဢဝ်သုၼ်ႇတူဝ်ၵူၼ်းၼိုင်ႈၵေႃႉ ၼႃႈႁိူၼ်းၼိုင်ႈလင် ထိုင်မုၵ်ႉၸုမ်းဢိၵ်ႇဝၢၼ်ႈမိူင်းၼႆႉ ၵႆႉလူႉၵွႆၵွပ်ႈပျႃႉသၼႃႇငိုၼ်းၶမ်း ဢမ်ႇမီးလွင်ႈပဵင်းပေႃးၸႂ်ၼိူဝ်ၵၼ်ၼၼ်ႉယဝ်ႉ။ တွၼ်ႈၵူၼ်းမီးပုၼ်ႈၽွၼ်း ယိပ်းထိင်းဝႆႉၵွၼ်ႈငိုၼ်း ယေးငိုၼ်းမုၵ်ႉၸုမ်းၼႆႉ ဢမ်ႇမီးဢၶႂၢင်ႉတႃႇဢဝ်ၸႂ်ႉၸၢႆႇလႆႈ ၵွပ်ႈလႆႈထိင်းသိမ်းပၼ်ငိုၼ်း ယႃႇႁႂ်ႈလႆႈႁူင်ႁၢႆလူႉသုမ်းၼၼ်ႉယဝ်ႉ။ တႃႇတေၸႂ်ႉၸၢႆႇၼၼ်ႉ မီးၵူၼ်းဢဝ်ပုၼ်ႈၽွၼ်းၸႂ်ႉၸၢႆႇယူႇတီႈၼိုင်ႈယဝ်ႉလႄႈ ပေႃးဢမ်ႇတွင်ႈထၢမ်သေ ဢဝ်ၸႂ်ႉၸၢႆႇၵႂႃႇ 1 ပျႃးၵေႃႈ တေလႆႈၽေႃႇတႅၼ်းၶိုၼ်း 100 ပျႃး။ ဢဝ်ၸၢႆႇ 100 ပျႃး တေလႆႈတႅၼ်း 10,000 ပျႃး။ ပေႃးၸၢႆႇဢၢၼ်ႇႁူဝ်မိုၼ်ႇႁူဝ်သႅၼ်ၶိုၼ်ႈၼၼ်ႉ တေလႆႈထတ်းတူၺ်းၶေႃႈဢဵၼ်းဢၢၼ်းမၼ်းသေ ထုၵ်ႇလီတႅပ်းတတ်းပၼ်တၢမ်ႇထွင်ႇ 10 ပီ 20 ပီ တေႃႇထိုင်တၢမ်ႇတၢႆၵေႃႈ တေလႆႈမီးယူႇ။ တႃႇတေၸႂ်ႉၸၢႆႇငိုၼ်းမုၵ်ႉၸုမ်းၼႆႉ ထုၵ်ႇလီၸႂ်ႉ ဢမ်ႇထုၵ်ႇၸႂ်ႉၼႆ တေလႆႈငူပ်ႉငီႉတိူင်ႇပၢင်ႇၵၼ်သေ တႅပ်းတတ်းၸၢႆႇ။ ဢမ်ႇတၢင်ႇထိုင်သေ မီးဢၶႂၢင်ႉၸၢႆႇလႆႈၼၼ်ႉ မိူၼ်ၼင်ႇၸဝ်ႈၾရင်ႇၶဝ် ယိပ်းၵၢၼ်ၼႃႈသိုၵ်းၼႆႉ ၸႂ်ႉၸၢႆႇလႆႈ 50% ၵူၺ်း။ ပေႃးလိူဝ်ၼၼ်ႉ တေလႆႈတၢင်ႇထိုင်။ ပေႃးဢမ်ႇတၢင်ႇထိုင်သေ ၸႂ်ႉၸၢႆႇၵႂႃႇၼႆ ၽႂ်ၸႂ်ႉၵေႃႈ မၼ်းတေလႆႈၼႄလွင်ႈၼႄတၢင်းမၼ်း။ ပေႃးထတ်းတူၺ်း ထုၵ်ႇတၢၼ်ႇႁပ်ႉၶၢမ်ႇၵေႃႈ တေလႆႈႁပ်ႉ၊ ဢမ်ႇထုၵ်ႇတၢၼ်ႇႁပ်ႉၼႆၵေႃႈ ထုၵ်ႇပဵၼ်ဢဝ်သုၼ်ႇတူဝ်ၵႄႈၵေႃႈ တေလႆႈၵႄႈၵွၼ်ႇယဝ်ႉ။ ငိုၼ်းၵူၼ်းတင်းၼမ်ၼႆႉ ပဵၼ်ငိုၼ်းႁိူဝ်ႇ ငိုၼ်းလိူတ်ႈ ငိုၼ်းယၢင်။ ၵူၼ်းမိူင်းၵၢၼ်ႉဢဝ်ႁိူဝ်ႇလၢႆၶၢႆးယွႆႉ ႁဵတ်းႁၢပ်ႇယၢပ်ႇၽိုတ်ႇသေ လႆႈမႃးၵေႃႈမီး။ သင်ဝႃႈ ပေႃးထုၵ်ႇမုၵ်ႉၸုမ်းဢဝ်တႄႉ ဢဝ်ၼိုင်ႈပေႉၼိုင်ႈမူးၵေႃႈ တေဢဝ်ယူႇ။ ပေႃးဢမ်ႇၵိုင်ႇထုၵ်ႇလူဝ်ႇဢဝ်ၼၼ်ႉ ပဵၼ်လၢႆသိပ်းလၢၼ်ႉၵေႃႈ တေဢမ်ႇလႆႈဢဝ်။ ၵူဝ်မၼ်းတုမ်ႉတိူဝ်ႉၸိုဝ်ႈသဵင်ၼႃႈတႃမုၵ်ႉၸုမ်း။ ၼႂ်းမုၵ်ႉၸုမ်းၼႆႉ ငိုၼ်းမီးဝႆႉတီႈၽႂ်ၵေႃႈ ဢဝ်ၵၢင်ၸႂ်မၼ်းၸႂ်ႉၸၢႆႇလႆႈဢမ်ႇၸႂ်ႈ။ ၽႂ်မီးပုၼ်ႈၽွၼ်းယႂ်ႇၵေႃႈ ၸႂ်ႉၸၢႆႇလႆႈဢမ်ႇၸႂ်ႈ။ တႃႇတေၸႂ်ႉၸၢႆႇၼႆႉ တေဢဝ်တူဝ်ၵဝ်ၶႃႈလႆႈတိူင်ႇပၢင်ႇၵၼ်သေ ၸင်ႇၵွႆႈၸႂ်ႉၸၢႆႇၼိူဝ်ၼႃႈၵၼ်ၼင်ႇၵဝ်ႇ။ တင်းၼၼ်ၵေႃႈ ဢၼ်လႆႈႁၼ်ၸႂ်ႉၸၢႆႇယူႇၸိူဝ်းၼႆႉ မၢင်တီႈမၢင်မဵဝ်းၸိုင်သမ်ႉ လႅပ်ႈၸႂ်ႉၸၢႆႇငၢႆႈယူႇလႃႇၼႆ တေႁၼ်မႅၼ်ႈၵေႃႈတေမီးယူႇ။ ဢၼ်ၵဝ်ၶႃႈၸႂ်ႉၸၢႆႇယူႇၸိူဝ်းၼႆႉ ၵမ်ႈၼမ်ပဵၼ်ငိုၼ်းသုၼ်ႇတူဝ်ၵဝ်ၶႃႈၸႂ်ႉၸၢႆႇၵႄႈၶႆၵႂႃႇၵူၺ်း။ ပေႃးဢမ်ႇႁဵတ်းၼၼ်ၵေႃႈ ၵၢၼ်ငၢၼ်းတေၸၢင်ႈၵိုတ်းၵႂႃႇ တေဢမ်ႇၶိုတ်းၸမ်ၵၼ်။ မုၵ်ႉၸုမ်းတၢင်ႇဢၼ်ၼႆႉ လူႉၵွႆၵွပ်ႈပျႃႉသၼႃႇငိုၼ်းၶမ်းလၢႆလၢႆ ထိုင်တီႈဝႃႈၵမ်ႈၽွင်ႈ မႃးဢဝ်ငိုၼ်း 2-3 သႅၼ် လၵ်ႉပၢႆႈၵႂႃႇၵေႃႈ ယင်းပဵၼ်ယင်းမီး။ မုၵ်ႉၸုမ်းႁဝ်းၼႆႉ ဢမ်ႇယၢမ်ႈမီး။ ဢဝ်ၼႆႉၵႂႃႇၼႃႈၵေႃႈ တေဢမ်ႇပၼ်ႁႂ်ႈပဵၼ်ႁႂ်ႈမီး။ ၵွပ်ႈၼႆ တင်ႈတႄႇဢဝ်ပီ 1993 ၼႆႉၵႂႃႇၼႃႈ ၵဵဝ်ႇလူၺ်ႈၵၢၼ်ၽၢၼ်ႇတႃႇငိုၼ်းတွင်းမုၵ်ႉၸုမ်းသေ ပေႃးမီးမႃးပျႃႉသၼႃႇလွင်ႈယုၵ်ႉယွမ်းၸိုင် တေထတ်းသၢင်မူၼ်ႉမႄးပၼ်တၢမ်ႇ ၼၵ်းၼၵ်းၼႃၼႃယူႇယဝ်ႉ။ မိူၼ်ၼင်ႇၵူၼ်းမီးပုၼ်ႈၽွၼ်း ဢွၵ်ႇတၢင်းၵႂႃႇၸွမ်းၼႃႈၵၢၼ် ၶဝ်ႈဢွၵ်ႇၼႂ်းဝဵင်းၸိူဝ်းၼႆႉ တေဢဝ်ၵႃႈၼွၼ်း ၵႃႈႁေႃတႄႇ တီႈၵိၼ်လဵင်ႉႁပ်ႉၶႅၵ်ႇ လွင်ႈၵႂႃႇမႃးၸိူဝ်းၼႆႉ တေလႆႈမီးဝႂ်တိုတ်းငိုၼ်း လွင်ႈၸႂ်ႉၸၢႆႇ တီႈလႂ်တီႈၼၼ်ႈသေ ႁဵတ်းသၢႆမၢႆတႄႉတႄႉတေႃးတေႃး တၢင်ႇထိုင်။ ပေႃးဢမ်ႇမီးဢၶႂၢင်ႉလႃႈလီႈၵႂႃႇၸႂ်ႉၸၢႆႇလူၼ်ႉလိူဝ်မႃးၼၼ်ႉ မုၵ်ႉၸုမ်းဢမ်ႇထုၵ်ႇႁပ်ႉ တေဢမ်ႇႁပ်ႉ။ ပေႃးႁဝ်းဢမ်ႇႁဵတ်းၸိူင်ႉၼႆၸိုင် မိူဝ်ႈလႂ်ၵေႃႈ ႁဝ်းတေပဵၼ်ၵူၼ်းလူမ်လၢမ် ဢမ်ႇမေႃၼပ်ႉသွၼ်ႇယိပ်းထိင်းလႆႈသေ တေလႆႈတၢင်းႁိူဝ်ႉယၢပ်ႇၵူၺ်း။ ၸွမ်းၼင်ႇႁဝ်းမႃးႁဵတ်းၵၢၼ်ယူႇ ပီယၢဝ်းၶၢဝ်းႁိုင်ၼႆႉ ၵွပ်ႈႁဝ်းၶႂ်ႈၵူၼ်းမိူင်းႁဝ်း မီးလွင်ႈသုၼ်ႇလႆႈသုၼ်ႇပဵၼ် မၢၵ်ႈမီးၵတ်းယဵၼ်မိူၼ်ပိူၼ်ႈၼၼ်ႉယဝ်ႉ။ မိူဝ်ႈလဵဝ် ၼႂ်းမုၵ်ႉၸုမ်းႁဝ်း ပႆႇမီးၵူၼ်းဢိုပ်းၶဝ်ႈ တၢင်းလႆႈယူႇလီၵိၼ်လီ သရေႇၼႃႈတႃပႆႇလူႉ ၵွပ်ႈဝႃႈလႆႈၸႂ်ႉၸၢႆႇထိင်းသိမ်းငိုၼ်းႁဝ်း မႅၼ်ႈၸွမ်းလွၵ်းပိူင်ၼၼ်ႉယဝ်ႉ။ သင်ဝႃႈႁဝ်းၽွမ်ႉၵၼ် မေႃၵုမ်းထိင်းမႃး ၸဵမ်မိူဝ်ႈလႂ်ၼႆၸိုင် ၵွမ်ႉၵႃႈဢဵၼ်ႁႅင်း တႃႇတေဢဝ်ၶိုၼ်းမိူင်းတႆးႁဝ်းၼႆႉ ဢမ်ႇတၢပ်ႈၵႂႃႇပႂ်ႉႁႃမုင်ႈမွင်း တၢင်းၸွႆႈထႅမ်ၼွၵ်ႈမိူင်းတီႈလႂ်ယဝ်ႉ။ ၵွပ်ႈႁဝ်းဢမ်ႇမေႃၽွမ်ႉၽဵင်ႇၵၼ်ထိင်းသိမ်းမႃးလႄႈ တေႃႇထိုင်ယၢမ်းလဵဝ် ႁႅင်းႁဝ်းပႆႇတဵမ်တူဝ်။ ယွၼ်ႉပိူဝ်ႈၼႆ ပေႃးႁဝ်းမေႃႁဵတ်းၸိုင် တႆးႁဝ်းဢမ်ႇမီးတႆးၽၢၼ် တႆးၵွတ်ႇ။ ၵဝ်ၶႃႈၸင်ႇၵႆႉဝႃႈႁင်းၵူၼ်းဢဝ်ၶၢဝ်ႇၼွၵ်ႈမိူင်းၶဝ် ၸၢမ်းမိူင်းတႆးႁဝ်းလႆႈၵွၼ်းၶေႃ လႆႈထၢင်ႇႁၢင်ႈၼႆ ႁဝ်းဢမ်ႇဢၢၼ်းပဵၼ်မိူင်းထုၵ်ႇၼီႈၽႂ်။ မိူင်းပိူၼ်ႈတၢင်ႇမိူင်းၼႆႉ ပဵၼ်မိူင်းၵွၼ်းၶေႃမႃး ဢၼ်ပၢၵ်ႇပီယဝ်ႉၵေႃႈ တေႃႇမိူဝ်ႈလဵဝ် တိုၵ်ႉပဵၼ်မိူင်းတူၵ်းတႅမ်ႇထုၵ်ႇၼီႈၼွၵ်ႈမိူင်းသေ တူၵ်းၼိုင်ႈၵေႃႉ 3-4 သႅၼ်ၵေႃႈ တင်းမီးၵွၼ်ႇ။ ၵဵဝ်ႇလူၺ်ႈလွင်ႈၸိူင်ႉၼႆ ပေႃးမႃးထတ်းတူၺ်း သၢၵ်ႈသေႇမၼ်းမီးတင်းၼမ်။ ၼႂ်းၶၢဝ်းတၢင်း 45 ပီပၢႆ တႆးႁဝ်းလႆႈၶၢမ်ႇမႃး ၽေးတၢမ်ႇၵူႈလွင်ႈသေတႃႉ ထိုင်မႃးယၢမ်းလဵဝ် ၵူၼ်းမိူင်းတႆးႁဝ်း ပႆႇမီးၵူၼ်းယွၼ်း ပႆႇထိုင်ၸၼ်ႉဢိုပ်းၶဝ်ႈဢိုပ်းၼမ်ႉသင်။ ၵွပ်ႈဝႃႈ ၽႅၼ်ႇလိၼ်မိူင်းတႆးႁဝ်း တိုၼ်းမၢၵ်ႈမီး ႁပ်ႉလဵင်ႉဝႆႉလႆႈၵူၼ်းမိူင်းတႆးဢမ်ႇၵႃး ပႆႇႁပ်ႉလဵင်ႉပၼ်ပႃး ၽူႈၶဵၼ်ၶွၵ်ႈမိူင်းၶဝ် ႁၼ်ႉတေႃႇယၢမ်းလဵဝ်။ ဢၼ်တႆးႁဝ်းလႆႈတုင်းႁပ်ႉၸမ်ၵိၼ်ၼႆႉ တေႃႈတႄႉ ဢမ်ႇလုတ်ႈဢမ်ႇႁၢမ်း 10 ပုၼ်ႈမီးၼိုင်ႈၶိုင်ႈၵူၺ်း။ ဢၼ်ပဵၼ်ၵဝ်ႈပုၼ်ႈပၢႆၶိုင်ႈၼၼ်ႉတႄႉ ပိူၼ်ႈမႃးၵႂၢတ်ႇၶုတ်းဢဝ်ၵႂႃႇၵိၼ် ႁဵတ်းၶွင်လီပိူၼ်ႈပႅတ်ႈယဝ်ႉ။ မိူၼ်ၼင်ႇ သႅင်မိူင်းသူႈ မိူင်းၵုတ်ႈ မေႃႇႁႄႈ မေႃႇငိုၼ်း ၼမ်ႉတူႈ ပၢင်ႁၢႆး ၸိူဝ်းၼႆႉ မၢၼ်ႈၶဝ်မႃးဢဝ်ႁဵတ်းၵိၼ် တႃႇပုၼ်ႈလီမၢၼ်ႈၶဝ် မၢၵ်ႈမီးလီပဵၼ်ၼၼ်ႉယဝ်ႉ။ တႆးႁဝ်းၼႆႉ ထုၵ်ႇၼင်ႈၼိူဝ်တၢင်ႇငိုၼ်းတၢင်ႇၶမ်း ထုၵ်ႇၼွၼ်းၼိူဝ်ၵူႇငိုၼ်းၵူႇၶမ်းၵွၼ်ႇ။ ယွၼ်ႉပိူဝ်ႈဢမ်ႇမေႃႁဵတ်းမေႃႁႃလႄႈ သင်ဝႃႈႁဝ်းတိုၵ်ႉလႆႈၼင်ႈၼိူဝ်သၢတ်ႇ ၼွၼ်းၼိူဝ်ၽၢၵ်ႇယူႇ မၼ်းဢမ်ႇၸၢင်ႈၼႄးၽႂ် လူဝ်ႇၼႄးတႆးႁဝ်း တိုၵ်ႉငႅမ်ႉၼၼ်ႉၵူၺ်း။ သင်ဝႃႈႁဝ်းဢမ်ႇငႅမ်ႉၼႆ ႁဝ်းဢမ်ႇလႆႈၶွႆပိူၼ်ႈသင်။ ၵူၼ်းၼႆႉ ပေႃးၽၢၼ်ၵွတ်ႇငိူဝ်ႈယဝ်ႉ ပေႃးငိူဝ်ႈၵေႃႈၶွႆယဝ်ႉ ပေႃးၶွႆပိူၼ်ႈၵေႃႈဢၢမ်းပိူၼ်ႈ ပေႃးဢၢမ်းပိူၼ်ႈၵေႃႈတေယိူင်ႈ ပေႃးယိူင်ႈၵေႃႈတေယဵၼ်းပဵၼ်ပိူၼ်ႈသေ တေလူႉၵွႆပႃးသိူဝ်ႈပႃးသၢတ်ႇယူႇ။ ယွၼ်ႉပိူဝ်ႈၼႆ ၼႂ်းတွၼ်ႈၸႂ်ႉၸၢႆႇထိင်းသိမ်းငိုၼ်းၶမ်းၼႆႉ ထႃႇၼလဵၵ်ႉယႂ်ႇတီႈလႂ်ဝႃႈ ၼိုင်ႈ တေလႆႈမီးၵူၼ်းထိင်းသိမ်းယိပ်းငိုၼ်း၊ သွင် တေလႆႈမီးၵူၼ်းဢဝ်ပုၼ်ႈၽွၼ်းၸႂ်ႉၸၢႆႇ၊ သၢမ် တေလႆႈမီးၵူၼ်းႁဵတ်းသၢႆမၢႆလွၵ်းသဵၼ်ႈ၊ သီႇ တေလႆႈမီးၵူၼ်းထတ်းၸႅတ်ႈသၢႆမၢႆ။ ၼႂ်းၸုမ်းၵူၼ်းႁဵတ်းၵၢၼ် မီးပုၼ်ႈၽွၼ်းတီႈလႂ်ဝႃႈ လွင်ႈၵိၼ်သူးၵိၼ်လၢပ်ႈ ဝႆႉၼႃႈႁၵ်ႉၼႃႈၸင်း ဢမ်ႇမီးလွင်ႈသိုဝ်ႈယူဝ်းၼိူဝ်ၵၼ်ၸိူဝ်းၼၼ်ႉ တၵ်းဢမ်ႇလႆႈပၼ်ပဵၼ်ပၼ်မီးလႃးလႃး။ တေလႆႈမီးၸႂ်လီသိုဝ်ႈယူဝ်းလႅတ်းၽႂ် ဢမ်ႇမေႃပႅတ်ႉလႅၼ် မိူၼ်ၼင်ႇၸႂ်ႉၸၢႆႇႁႃႈပျႃး တၢင်ႇယွၼ်းသၢႆမၢႆဝႃႈပႅတ်ႇပျႃး ႁၢင်ႈၽၢင်လႆႈႁဵတ်းဢမ်ႇသိုဝ်ႈယူဝ်းၼၼ်ႉ တေဢမ်ႇလႆႈမီးလႃးလႃး။ တွၼ်ႈတႃႇႁႂ်ႈပဵၼ်ၵူၼ်းဝၢင်းၸႂ်မီးမႃးၼမ်ႉၵတ်ႉၼၼ်ႉ တေလႆႈယူႇၸွမ်းပၵ်းပိူင်ၵူၼ်း ႁဵတ်းၸွမ်းပိူင်ၵၢၼ်ၵူၼ်းသေ တေလႆႈမေႃၼပ်ႉထိုဝ်ပၵ်းပိူင်လၵ်းမၢႆ ၶေႃႈၸီႉသင်ႇ ႁဵတ်းႁႂ်ႈၶိုတ်းၸမ်ၶၢဝ်းယၢမ်းယူႇယဝ်ႉ။ ၵၢၼ်ႁဵတ်းသဵၼ်ႈတၢင်းႁႃငိုၼ်းၼႂ်းလုမ်ႈၾႃႉ ၵၢပ်ႈဝၢၼ်ႈပၢၼ်မိူင်းမိူဝ်ႈလဵဝ်ၼႆႉ မိူင်းလႂ်မိူင်းလႂ်ၵေႃႈ ပိူၼ်ႈၽွမ်ႉၵၼ်ႁဵတ်းႁႃသဵၼ်ႈတၢင်း ႁႂ်ႈတၢၼ်းဢွၼ်တၢင်း ၶႄႉၵၼ်ႁႂ်ႈပေႃးႁႃလႆႈလွၵ်းၵၢတ်ႇ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းၽႂ်မၼ်းတႄႉတႄႉဝႃႈဝႃႈယူႇ။ မိူၼ်ၼင်ႇမိူင်းပွတ်းတူၵ်းၶဝ် ဢၼ်ပဵၼ်ယူးရူပ်ႉလၢႆလၢႆမိူင်းၼၼ်ႉၵေႃႈ ပိူၼ်ႈႁၼ်ဝႆႉလွၵ်းၵၢတ်ႇမၢၵ်ႈမီး တႃႇဝၢၼ်ႈမိူင်းၽႂ်မၼ်းၼၼ်ႉလႄႈ ပိူၼ်ႈၽွမ်ႉၵၼ်တင်ႈပဵၼ်မုၵ်ႉၸုမ်း EC ၸုမ်းႁူမ်ႈႁွမ်းၵႃႉၶၢႆႁဵတ်းၵၢၼ်ၽၢႆႇမၢၵ်ႈမီးတႃႇၵူၼ်းယူးရူပ်ႉယူႇယဝ်ႉ။ ပိူဝ်ႈၸိူင်ႉၼၼ် လၢႆးႁႃတၢင်းပူၵ်းတင်ႈႁႅင်းမၢၵ်ႈမီးၼႆႉ ပိူၼ်ႈၵေႃႈၶႄႉၵၼ်ယူႇ ပေႃးဢမ်ႇလိုဝ်ႈဢမ်ႇသဝ်း တေႃႇဝၼ်းမိူဝ်ႈၼႆႉ။ ၽၢႆႇၼိုင်ႈ ပေႃးမႃးတူၺ်းၶိုၼ်း ၼႂ်းပွတ်းတွၼ်ႈၵုၼ်ဢေးသျႃးလႄႈသင် မိူၼ်မိူင်းၶႄႇ မၢၼ်ႈ လၢဝ်း ၸပၢၼ်ႇ ဝႅတ်ႉၼမ်း ဢိၼ်းတီးယႃး ၸိူဝ်းၼႆႉလႄႈသင် ဢိင်ၼိူဝ်သၽႃႇဝၼႃႈလိၼ်ၸိုင်ႈမိူင်းသေ ၵုၼ်ႇဢွၵ်ႇၼႂ်းမိူင်းၽႂ်မၼ်း ပိူၼ်ႈယိုၼ်ႈမိုဝ်းၵပ်းသိုပ်ႇဢူၺ်းလီသေ ၶဝ်ႈဢွၵ်ႇႁႃၵၼ် ႁဵတ်းသဵၼ်ႈတၢင်းၼမ်ႉ တၢင်းလိၼ် တၢင်းၵၢင်ႁၢဝ် ၵူႈၽၢႆႇၽၢႆႇ တိတ်းတေႃႇၵႃႉၶၢႆၸူးၵၼ်။ မိူၼ်ၼင်ႇမၢၼ်ႈလမ် ၼဝတၶဝ် ႁဵတ်းတၢင်းၵႆႇၶူဝ်ၵႂႃႇၸူး ၶဝ်ႈၸူးၵႃႉၶၢႆတေႃႇမိူင်းၶႄႇ မိူင်းထႆး မိူင်းလၢဝ်း ၸိူဝ်းၼႆႉ မီးယူႇတင်းၼမ်။ ၵူၺ်းၵႃႈ မိူင်းတႆးႁဝ်းယၢမ်းလဵဝ် ပဵၼ်ၽွင်းလုၵ်ႉၽိုၼ်ႉတႃႇဢဝ်ၶိုၼ်းမိူင်း ဝႃႈၼႆသေတႃႉ ၵၢၼ်မၢၵ်ႈမီးၼႆႉ တေလႆႈႁဵတ်းၵႂႃႇၸွမ်းတင်းၼမ်ယူႇ။ ပေႃးဝႃႈတေပႂ်ႉဝႆႉမိူင်းၵွၼ်းၶေႃယဝ်ႉ ၸင်ႇၵွႆႈႁဵတ်းႁႃၼႆၸိုင် တေပဵၼ်ဢၼ်တူၵ်းလိုၼ်းၵႂႃႇလႄႈ ထုၵ်ႇလႆႈၽွမ်ႉၵၼ်ၶတ်းၸႂ်ႁဵတ်းႁႃၵႂႃႇယၢမ်းလဵဝ်ယဝ်ႉ။ ယွၼ်ႉပိူဝ်ႈၵၢၼ်မၢၵ်ႈမီးတႆးႁဝ်း လႆႈတူၵ်းလိုၼ်းလူႉသုမ်းမႃးၼႂ်းၽေးတၢမ်ႇ ၵူႈလွင်ႈလွင်ႈတင်းၼမ်ယဝ်ႉလႄႈ ပေႃးလွင်ႈမၢၵ်ႈမီးဢမ်ႇတဵမ်ထူၼ်ႈၵေႃႈ ၵူၼ်းၼႆႉဢမ်ႇၸၢင်ႈမေႃငၢၼ်လႆႈ။ ပေႃးလွင်ႈမၢၵ်ႈမီးတဵမ်ထူၼ်ႈၸိုင် ၵူၼ်းယၢမ်ႈၵေႃႈ ၸၢင်ႈပဵၼ်မႃးၵူၼ်းၵျၢႆႉလႆႈယူႇ။ သင်ဝႃႈၵဝ်ၶႃႈလႆႈသပ်းလႅင်းၼႄ ၽူႈမီးပုၼ်ႈၽွၼ်းၽၢႆႇႁႃငိုၼ်းၶဝ်ဝႃႈ ထုၵ်ႇလီႁဵတ်းႁႃသဵၼ်ႈတၢင်းႁိမ်းသွင်ၽင်ႇမႄႈၼမ်ႉၶွင် မိူင်းတႆး မိူင်းလၢဝ်းလႄႈသင် တႆးလႄႈထႆးလႄႈသင်ၼၼ်ႉယူႇ။ တၢင်းပၢင်ႇလၢႆႇ တင်ႈတႄႇမိူင်းမလေးသျႃး တေႃႇထိုင်ဝႅတ်ႉၼမ်းၸိူဝ်းၼႆႉ ပဵၼ်သဵၼ်ႈတၢင်းၽၵ်းတူႁႃငိုၼ်းလွၼ်ႉလွၼ်ႉလႄႈ တႆးႁဝ်းထုၵ်ႇလီလႆႈၶတ်းၸႂ်ယူႇ။ ပေႃးမႃးတူၺ်းတၢင်းမိူင်းမၢၼ်ႈၵေႃႈ တင်ႈတႄႇလွႆၵေႃႇ လူင်းၵႂႃႇၵလေႃး ဢွင်ႇပၢၼ်း မေႇမဵဝ်ႉ မိူင်းၵုတ်ႈ မီးယူႇသီႇသဵၼ်ႈ။ တၢင်းမိူင်းၶႄႇၵေႃႈ တႄႇဢဝ်သိပ်းသွင်ပၼႃး ၽႅဝ်မႃးတၢင်းႁူဝ်မႄႈၼမ်ႉၶွင် တေမီးယူႇ 20 ၽၵ်းတူၵွၼ်ႇ။ ပေႃးတူၺ်းတၢင်းလႅၼ်လိၼ်ၶႄႇလၢဝ်းလူင်းမႃးၼႆၵေႃႈ ဝၢၼ်ႈၵွင်း တူၼ်ႈၽိုင်ႈ ႁူၺ်ႈသၢႆး ဝဵင်းၸၢၼ် တေမီးယူႇ ႁႃႈႁူၵ်းၽၵ်းတူ။ လႅၼ်လိၼ်ထႆးၵေႃႈ တႄႇဢဝ်ႁူဝ်ႁႃႉ ၼႃးမူၼ်း ၶၢႆးလူင် ပဵင်းလူင် ပုင်ႇပႃႇၶႅမ် လွႆလၢင်း မႄႈသၢႆ မိူင်းၽူင်း သၢမ်ၸဵင်ႇၶမ်း တေမီး 10 ၽၵ်းတူ။ သဵၼ်ႈတၢင်းၽၵ်းတူၸိူဝ်းၼႆႉ ၽႂ်လႅတ်းၵေႃႈ မၼ်းၵိၼ်ယဝ်ႉ။ ၵဝ်ၶႃႈလႆႈယိၼ်းဝႃႈ မီးမႄႈႁၢင်ႉၵေႃႉၼိုင်ႈ ၵွပ်ႈလွင်ႈၵပ်းသိုပ်ႇမၼ်းၵေႃႈ ၵျႃႉၶႅၼ်ႇလႄႈ တေႃႉဢဝ်လူတ်ႉၶိူင်ႈမိူင်းထႆး ၵႂႃႇၶၢႆမိူင်းၶႄႇ ၽႅဝ်သိပ်းသွင်ပၼႃးလႄႈ မီးငိုၼ်းဢၼ်ပၢၵ်ႇလၢၼ်ႉယဝ်ႉ။ ပဵၼ်မႄႈႁၢင်ႉၵူၺ်း ၼႂ်း MTA ႁဝ်းသမ်ႉ ယင်းပႆႇႁဵတ်းမိူၼ်ၼၢင်းယိင်းမႄႈႁၢင်ႉလႆႈ။ ၵူဝ်းၵၢင်ႉၶဝ်သမ်ႉ ၵႂႃႇႁွမ်းၺႃးမၼ်းသေ မႃးဢဝ်လူတ်ႉၵႃးၵႂႃႇၶၢႆမိူင်းၶႄႇလႄႈ ပိူၼ်ႈၵေႃႈလႆႈၼမ်ႉမျၢတ်ႈ မီးငိုၼ်းပၢၵ်ႇလၢၼ်ႉယဝ်ႉ။ ၸဝ်ႈသိူဝ်ထႅၼ်ႈသမ်ႉ မၼ်းၸဝ်ႈၵႃႉၶၢႆလႆႈလၢႆပွၵ်ႈယဝ်ႉလႃႈ။ ၼႆႉၸိုင် တေႃႇယၢမ်းလဵဝ် ပႆႇလႆႈၶၢႆၵႃး မိူၼ်ပိူၼ်ႈသေလမ်း။ လႆႈပႃႇမိတ်ႉယဝ်ႉ ယင်းဢမ်ႇမေႃႁဵတ်း။ ၵႂႃႇသိုဝ်ႉၶၢႆပၼ်ၶႄႇၵလႃးၶဝ်လႄႈ တေႃႇတေလႆႈငိုၼ်း 150,000 သေ သိုဝ်ႉသိၼ်ႈတူင်ႇပၼ်လုၵ်ႈမေးၵူၺ်း။ လုၵ်ႈၼွင်ႉမၼ်းသမ်ႉ ဢမ်ႇလႆႈၺႃးသင်။ မေႃၸပ်းၶၢၼ်ႉ သမ်ႉသူႇယႃႈတေႃႇလွင်း ႁွႆႈထီႇ ပဵၼ်ၵူၼ်းၽဝလူႉသုမ်းယူႇၼင်ႇၼႆ။ ယႃႇပေႁႂ်ႈလႆႈမိူၼ်ၼႆၼၼ်ႉ ၵဝ်ၶႃႈလႆႈမႃးၶၢမ်ႇတုၵ်ႉၶၢမ်ႇယၢပ်ႇ ဢမ်ႇသွၼ်ႇႁိူဝ်ႉသွၼ်ႇဢူၼ်သေ ဢွၼ်ႁူဝ်ႁဵတ်းၵၢၼ် ၼင်ႇႁိုဝ်ပေႃးတေပဵၼ်တႆးၵျႃႉၶႅၼ်ႇၶိုတ်းၵၢပ်ႈၼၼ်ႉယဝ်ႉ။ ႁဝ်းသုမ်းဝႆႉမိူင်းယဝ်ႉ တႃႇတေဢဝ်ၶိုၼ်းမိူင်းၼႆႉ ႁႅင်းမၢၵ်ႈမီး ပဵၼ်ပိုၼ်ႉၶၢမ်ႇပိူင်လူင်မၼ်းဢၼ်ၼိုင်ႈယူႇ။ မိူဝ်ႈပဵၼ်မႃးသိုၵ်းလုမ်ႈၾႃႉပွၵ်ႈသွင်ၼႆႉၵေႃႈ ပႃးလူၺ်ႈလွင်ႈႁိမ်လွၵ်းၵၢၼ်မၢၵ်ႈမီးၵၼ်သေ ပဵၼ်မႃးယဝ်ႉ။ သင်ဝႃႈငိုၼ်းၶမ်းၼႆႉ ပေႃးမေႃႁႃမၼ်း ဢမ်ႇမီးၽူႈၶဵၼ် ဢမ်ႇမီးလႅၼ်လိၼ် တူင်ႉၼိုင်ၶဝ်ႈဢွၵ်ႇၵၼ်လႆႈၵူႈၽၢႆႇ။ ၵၢၼ်မၢၵ်ႈမီးၼႆႉ လူဝ်ႇသွၼ်ပၼ်ၵူၼ်းမိူင်းၶဝ် ႁႂ်ႈႁူႉမေႃသေ ပၼ်ႁႅင်းၶဝ်ႁဵတ်းသၢင်ႈၵႂႃႇ ၸွႆႈၵုမ်းပၼ်ၵႂႃႇ ႁႂ်ႈပေႃးသၢင်ႇထုၵ်ႇၼၼ်ႉယဝ်ႉ။ ပေႃးႁၼ်သဵၼ်ႈတၢင်းၽၵ်းတူလၢႆးႁႃငိုၼ်းယဝ်ႉ ႁဝ်းလူဝ်ႇမေႃသိုပ်ႇႁႃ တႆးၵေႃႉလီ။ ပေႃးႁၼ်သဵၼ်ႈတၢင်းၽၵ်းတူလၢႆးႁႃငိုၼ်းယဝ်ႉ ႁဝ်းလူဝ်ႇမေႃသိုပ်ႇႁႃတႆးၵေႃႉၵူၼ်းလီ ၵူၼ်းမၢၵ်ႈမီးၶဝ် ႁဵတ်းဢူၺ်းလီ ႁႂ်ႈမီးတီႈၵပ်းသိုပ်ႇပိုင်ႈဢိင်ၵၼ်လၢႆၽၢႆႇ။ ၼႂ်းၼင်ႇလွင်ႈႁဵတ်းသၢင်ႈၸိူင်ႉၼင်ႇၼႆၼႆႉ ထုၵ်ႇလီမီးၸုမ်းဢွၼ်ႇ တႄႇဢဝ်သွင်သၢမ်ႁိူၼ်းႁူမ်ႈပွင်းၵၼ် ႁႂ်ႈ ႁႂ်ႈမီးဝႆႉ ၵူၼ်းၸွႆႈသိုဝ်ႉ ၵူၼ်းၸွႆႈသူင်ႇ ၵူၼ်းၸွႆႈၶၢႆ ၸႅၵ်ႇပုၼ်ႈၽွၼ်းၵၼ် ၶဝ်ႈယူႇဝႆႉ လၢႆတီႈလၢႆမိူင်း။ တီႈတႅၵ်ႈမၼ်း မိူင်းသူႈ မိူင်းၵုတ်ႈ မိူင်းၽူင်း သိပ်းသွင်ပၼႃး ၸိူဝ်းၼႆႉ ႁႂ်ႈၵၢၼ်ငၢၼ်း ပေႃးၸၢင်ႈပၼ်ႇၶွပ်ႈလႆႈ ၶိုတ်းၶိုတ်းၸမ်ၸမ်။ ပေႃးတမ်းပိူင်ၵၼ် မေႃၶဝ်ႈဢွၵ်ႇႁဵတ်းၵႂႃႇလႆႈၸိူင်ႉၼႆၸိုင် တေပဵၼ်မႃး ငဝ်ႈၶၢမ်ႇပိုၼ်ႉ ၶွမ်ႇပၼီႇဢွၼ်ႇသေ တေၸၢင်ႈၵပ်းသိုပ်ႇၶိုၼ်ႈႁႃ ၶွမ်ႇပၼီႇလူင် တင်းၼမ်ယူႇ။ ၵွပ်ႈၼႆ ၵၢၼ်မၢၵ်ႈမီး တႄႇဢဝ်ၼႃႈႁိူၼ်း ၼိုင်ႈလင်ၼိုင်ႈဝၢၼ်ႈၼၼ်ႉ မၼ်းထုၵ်ႇလီႁဵတ်းၵႂႃႇ ၸွမ်းၼင်ႇဢၼ်လၢတ်ႈၼႄမႃး ပႃႈၼိူဝ်ၼႆႉယဝ်ႉ။ ၵူၺ်းၵႃႈ ဢၼ်ပဵၼ်ၼႃႈႁိူၼ်း ၽူႈမီးၸၼ်ႉႁဝ်းၶဝ်ၵမ်ႈၽွင်ႈ ၼႃႈႁိူၼ်းၸဝ်ႈႁၢၼ်ၸဝ်ႈသိုၵ်းၵမ်ႈၽွင်ႈၼႆႉ လႆႈႁၼ်ပွႆႇမေႃပူၵ်းပွင် ၵုမ်းထိင်းၼႃႈႁိူၼ်း တႃႇႁႂ်ႈလီၶိုၼ်ႈ ႁဵတ်းႁိုဝ်ဝႃႈၼၼ် ၵႂၢမ်းထုင်းပိူၼ်ႈဝႃႈဝႆႉယူႇ ၼႃႈႁိူၼ်းၽူႈယိင်း ၼႃႈၵၢၼ်ၵူၼ်းၸၢႆး ဝႃႈၼႆသေတႃႉ လွင်ႈၽူဝ်မေး ဢမ်ႇပႆႇမေႃႁၵ်ႉလုၵ်ႈလၢင်း ပႆႇမေႃသင်ႇသွၼ်ပူၵ်းပွင်သေ သွမ်းၸႂ်ပွႆႇလိူင်ႇ ဢၵျၢင်ႉလု ဢမ်ႇၶဝ်ႈပိူင်ၵူၼ်း တႄႇဢဝ်မေးၼၢင်းၶဝ် ၼုင်ႈသိူဝ်ႈယၢင်းပိၼ်ႈၽူၼ် ဢမ်ႇၸႂ်ႈတီႈၼုင်ႈ သမ်ႉၼုင်ႈၵႂႃႇ ဢမ်ႇၸႂ်ႈလၢႆးႁဵတ်း သမ်ႉႁဵတ်းၵေႃႈမီး။ လွင်ႈလုမ်းလႃးၼႃႈႁိူၼ်း ပဵၼ်ပုၼ်ႈၽွၼ်းလုၵ်ႈမေးယူႇပႂ်ႉ ထုၵ်ႇႁဵတ်းဢမ်ႇႁဵတ်း ယူႇၵႂႃႇလူမ်လမ်မဝ်မၢင်ၸိုင် ၵၢၼ်ႁႃၵိၼ်လဵင်ႉတွင်ႉ တေႃႇပေႃးမီးလၢႆးၵဵပ်းႁွမ်လႆႈၼၼ်ႉ မၼ်းတေဢမ်ႇၶိုၼ်ႈၼႃႈလႆႈသေပွၵ်ႈယဝ်ႉ။ တေပဵၼ်ၵူၼ်းထုၵ်ႇၼီႈၵႃႉၶၢႆဢဝ်ၼီႈၼၼ်ႉၵူၺ်း။ မိူၼ်ပွတ်းၵဵင်းတုင်ၼႆႉ ၵွပ်ႈလႆႈတႆႇတၢင်ၵႄႈၽူႈၶဵၼ်သေ ၵူၼ်းၸၢႆးလဵၵ်ႉၵႄႇၼႃႇလႄႈ ထိုင်တီႈပေႃးဢမ်ႇမီးၵူၼ်းႁဵတ်းႁႆႈၼႃး ႁႃလဵင်ႉၼၢင်းယိင်း ပေႃးလႆႈၵႂႃႇႁႃၶၢႆတူဝ်မိူင်းထႆးၼႆၵေႃႈ ယႃႇပေဝႃႈတေလႆႈငိုၼ်းၶမ်း။ ဢၼ်ၵႂႃႇၶၢႆတူဝ်ၼၼ်ႉ မိူၼ်တင်းၵႂႃႇၶၢႆၸွႆႈၸဝ်ႈၶွင်ႁူင်း ၸဝ်ႈၶွင်ႁေႃႇတႄႇ ၶၢႆတူဝ်ဢဝ်ပၼ်ငိုၼ်းတမ်ႇၼူတ်ႇထႆးၵူၺ်းယဝ်ႉ။ ၵမ်းလိုၼ်းသုတ်း လႆႈယေႃးၵႃႇၸပ်းမႃးၽႄႈတိူၼ်း ဢဝ်ၸိူဝ်ႉၸၢတ်ႈၵူၼ်းမိူင်းႁဝ်း လူႉၵွႆပႃးၵူၺ်းလႄႈ ပဵၼ်တီႈလီၸဵပ်းၸႂ်ၵႃႈႁိုဝ်။ ပိူင်လူင်မၼ်း ၵွပ်ႈဢမ်ႇမီးၼမ်ႉၵတ်ႉလၢႆးႁႃငိုၼ်းၼၼ်ႉယဝ်ႉ။ မိူင်းပိူၼ်ႈမိူၼ်ၼင်ႇ ၵူဝ်းရီးယႃး၊ ၸႃႇပၢၼ်ႇ၊ ႁွင်ႇၵွင်ႇ၊ သိင်ႇၵပူဝ်ႇ၊ မလေးသျႃး၊ ၾိလိပ်ႉပိၼ်း၊ ထၢႆႇဝၢၼ်ႇ ၸိူဝ်းၼႆႉ ၵမ်ႈၽွင်ႈလႆႈသုမ်းသိုၵ်းၵမ်ႇၽႃႇပွၵ်ႈသွင်မႃးသေတႃႉ ၵွပ်ႈဢမ်ႇသုမ်းမိူင်းလႄႈ တႃႇၵႅတ်ႇၶႄဝၢၼ်ႈမိူင်းၼႆႉ ပိူၼ်ႈယင်းလႆႈဝႆႉႁႅင်းသိုၵ်း ဢမေႇရိၵၢၼ်ႇၶဝ် ၸွႆႈပႂ်ႉမႃးပၼ် ၶၢဝ်းတၢင်း 30 ပီ။ ၵွပ်ႈပိူၼ်ႈမီးပိင်ႇၺႃႇၼမ်ႉၵတ်ႉ ပူၵ်းပွင်ဝၢၼ်ႈမိူင်းလႄႈ ငိုၼ်းၶမ်းႁူဝ်လိူၼ်သိုၵ်းဢမေႇရိၵၢၼ်ႇ ၵူႈလိူၼ်ၵူႈပီၼႆႉ ယဵၼ်းပဵၼ်လၢႆးငိုၼ်းၶဝ်ႈ တႃႇမိူင်းပိူၼ်ႈမႃးဢမ်ႇၵႃး ၼၢင်းယိင်းပိူၼ်ႈၼႆၵေႃႈ မေႃၸႅၵ်ႇၽႄႁူႉႁၼ်ၽူႈၶဵၼ်ဢူၺ်းလီ မီးၼမ်ႉၸႂ်ႁၵ်ႉၸိူဝ်ႉၸၢတ်ႈ လႆႈငိုၼ်းဢမ်ႇပၼ်သုမ်းတူဝ် ဢမ်ႇယႃႇလွတ်ႈလႆႈသေသုမ်းတူဝ်ၵေႃႈ ဢမ်ႇပၼ်ၸပ်းယေႃးၵႃႇ ဢမ်ႇယွမ်းႁဵတ်းမေးၼွႆႉမေးၼၢင်းၽႂ်။ မီးငိုၼ်းလႆႈငိုၼ်းမႃး ပိူၼ်ႈတႄႇႁူင်းၸၢၵ်ႈၼႂ်းဝၢၼ်ႈ ပိူၼ်ႈမီးၼမ်ႉၵတ်ႉလၢႆးၺၢၼ်ႇတဵမ်ထူၼ်ႈမႃးၼင်ႇၼႆလႄႈ မိူင်းၸိူဝ်းၼႆႉ ၸင်ႇလႆႈၸိုဝ်ႈဝႃႈပဵၼ်မိူင်းၼၵႃးသီႇတူဝ်ႁႃႈတူဝ် ပဵၼ်မိူင်းမၢၵ်ႈမီးၶိုၼ်ႈယႂ်ႇၶိုတ်းၵၢပ်ႈမႃး တေႃႇယၢမ်းလဵဝ်ယဝ်ႉ။ မိူင်းတႆးႁဝ်းၼႆႉ ပိူၼ်ႈမႃးဢဝ်ၶူဝ်းၶွင်ငိုၼ်းၶမ်းႁဝ်း ၵႂႃႇလဵင်ႉၼႃႈႁိူၼ်းဝၢၼ်ႈမိူင်းပိူၼ်ႈၵေႃႈ ႁဝ်းသမ်ႉလူဝ်ႇမေႃႁႃဢဝ်ၶိုၼ်း ငိုၼ်းမိူင်းပိူၼ်ႈ မႃးလဵင်ႉၶိုၼ်းၵူၼ်းမိူင်းႁဝ်းယူႇ။ ႁဝ်းဢမ်ႇလူဝ်ႇႁဵတ်းၵူၼ်းၸူၼ်ဢဝ်ငိုၼ်းၶမ်းၵူၼ်းမိူင်း ၸွမ်းၼင်ႇပိူၼ်ႈၵဵပ်းဢဝ်ၶူဝ်းၶွင်ငိုၼ်းၶမ်းႁဝ်းၵႂႃႇၼၼ်ႉ ၶုမ်ပႃႇႁဵဝ်ႈသၢင်းၶႅင်ပိူၼ်ႈ ယင်းႁၢင်ႈလီသေ ၵွင်းမူးႁဝ်းၵွၼ်ႇ။ ဢမ်ႇလိူဝ်သေ ယႃႈၽိၼ်ႇၵူၼ်းမိူင်းႁဝ်းၽုၵ်ႇၵေႃႈ ၵူၼ်းမိူင်းႁဝ်းဢမ်ႇလႆႈၵိၼ်သင် ဢမ်ႇမီးငိုၼ်းသင်။ ၼိူဝ်ႉလီမၼ်းပိူၼ်ႈၵိၼ်ယဝ်ႉပၼ် ၼိူဝ်ႉၸပ်းလူႇၽင်းႁဝ်းၼႆႉ တေႁဵတ်းႁိုဝ်ပဵၼ်ၵူၼ်းယူႇလီမီးႁႅင်းလႆႈမိူဝ်ႈလႂ်လႃႇ။ ယွၼ်ႉပိူဝ်ႈၼႆ ၼၢင်းယိင်းတႆးႁဝ်း ၽိူဝ်ႇတေၵႂႃႇၶၢႆတူဝ်လွင်ႈတႂ်ႈယူႇၼၼ်ႉ တႃႇမႃးၶဝ်ႈႁဵတ်းၵၢၼ်သူၺ်ႇသႅင် ယဵပ်ႉၶူဝ်းတေႃးၶူဝ်း ဢၼ်တေၽုၺ်ႇၼႂ်းမုၵ်ႉၸုမ်းႁဝ်းၼႆႉ ယင်းတေမီးၽွၼ်းလီတႃႇတူဝ်ၵဝ်ႇ တႃႇၸိူဝ်ႉၸၢတ်ႈႁဝ်းယူႇ။ မိူၼ်ၼင်ႇၸုမ်းသိုၵ်းတုၵ်ႉၶိတႃႉႁဝ်းၼႆၵေႃႈ ၵွပ်ႈတၢင်းႁတ်းႁၢၼ်သေ လႆႈပဵၼ်မႃးၵူၼ်းၶႅၼ်ႁၵ်းတိၼ်ပုတ်းၼႆႉ ၵဝ်ၶႃႈႁၼ်ထိုင်ဝႃႈ ထုၵ်ႇလီလႅၵ်ႈလၢႆႈပိၼ်ႇပႅတ်ႈ ၸိုဝ်ႈမႂ်ႇဝႃႈ ႁွင်ႈၵၢၼ်သိုၵ်းငၢၼ်ၼႆယူႇ။ ၶဝ်ၵေႃႈၼင်ႇၵႃႈပဵၼ်လႆႈၼၼ်ႉ ၵၢၼ်မေႃတိၼ်မေႃမိုဝ်း သၢၼ်သႃႉသၢၼ်သွင်း ႁဵတ်းတၢင်ႇဝၢႆ ၶႅၵ်ႇႁၢင်ႈၸၢၼ်ႁၢင်ႈ ၵေႃႇသၢင်ႈမႆႉ ၵေႃႇသၢင်ႈဢုတ်ႇ ႁႂ်ႈပေႃးပဵၼ်ပုၼ်ႈပၢင်ႈၽွၼ်းလီ ၵၢၼ်ၶိုၼ်ႈယႂ်ႇႁဝ်းယူႇ ဢၼ်ဝႃႈၼၼ်ႉ ၶႂ်ႈၼႄႉၼမ်းပၢၵ်ႈၼႄသၢႆတၢင်းမၼ်းၼင်ႇၼႆ။ လွင်ႈတႃႇပဵၼ်ၵၢၼ်ၵမ်ႉထႅမ်ၼႃႈႁိူၼ်းသိုၵ်းႁဝ်းၶဝ် တေႃႇၵူၼ်းမိူင်းၵူႈတီႈၼၼ်ႉ ၵဵဝ်ႇလူၺ်ႈၵၢၼ်ၽုၵ်ႇသွမ်ႈလဵင်ႉလူၵေႃႈ လီလႆႈၶဝ်ႈၸႂ်ဝႆႉၼၵ်း ၶတ်းၸႂ်ႁဵတ်းသၢင်ႈၵႂႃႇတင်းၼမ်ၵူႈတီႈယူႇ။ တီႈတႅၵ်ႈမၼ်း ၽုၵ်ႇၶဝ်ႈႁႆႈၶဝ်ႈၼႃး ၵိၼ်ၼပ်ႉၸွမ်းပွၵ်ႈမၼ်း၊ ၽုၵ်ႇတူၼ်ႈၶိူဝ်းၽၵ်းၶဵဝ် ၵိၼ်ၼပ်ႉၶၢဝ်းမၼ်း၊ ၽုၵ်ႇတူၼ်ႈမႆႉမၢၵ်ႇမႆႉ ၵိၼ်ၼပ်ႉၸွမ်းပီမၼ်း၊ လဵင်ႉလူတူဝ်သတ်း ၶၢႆလႆႈၼိုင်ႈၵမ်း ဢၼ်ႁူဝ်ပၢၵ်ႇႁူဝ်ႁဵင် တႃႇၵမ်ႉၸွႆႈၼႃႈႁိူၼ်းၸိူဝ်းၼႆႉ မၼ်းပဵၼ်ၵၢၼ်ပၢႆးမၢၵ်ႈမီးၶိုၼ်ႈယႂ်ႇ ပုၼ်ႈတႃႇၵူၼ်းမိူင်းႁဝ်းယူႇယဝ်ႉ။ ပေႃးဢမ်ႇၼၼ် သူပ်းၵႂၢမ်းတႄႉဝႃႈ ၶႂ်ႈႁႂ်ႈၸိူဝ်ႉၸၢတ်ႈဝၢၼ်ႈမိူင်းႁဝ်း ၶိုၼ်ႈယႂ်ႇႁုင်ႈႁိူင်းၼႆသေတႃႉ ဢမ်ႇမီးတၢင်းၶဝ်ႈၸႂ်လွင်ႈၵၢၼ်ၵိၼ်ၵၢၼ်ၼုင်ႈၸိုင် ဢၼ်မုင်ႈမွင်းၼိပ်ႉပၢၼ်ႇယူႇၼၼ်ႉၵေႃႈ တေဢမ်ႇထိုင်လႆႈ မိူၼ်ၵၼ်တင်းၽၢၼ်ဢဝ်ၵူၺ်း ယင်းတေဢမ်ႇၸၢင်ႈတွင်းလႆႈ လၢႆးၽၢၼ်ႁၼ်ၼၼ်ႉၵွၼ်ႇ။ ၵွပ်ႈၼႆ ႁိူၼ်းၼိုင်ႈလင် ဝၢၼ်ႈၼိုင်ႈဝၢၼ်ႈ ပေႃးမႃးထတ်းတူၺ်းတႂ်ႈလင်ႁိူၼ်းၵူၺ်း မီးႁွႆးတိၼ်ၼူၵ်ႉၵဵဝ်ႇ တင်းဝၢၼ်ႈၵေႃႈ ဢမ်ႇလႆႈငိၼ်းသဵင်ၵႆႇၶၢၼ်။ ပေႃးပဵၼ်ၽၢင်ႁၢင်ႈၵွတ်းၽၢၼ်ၸိူင်ႉၼၼ်ၸိုင် တႃႇတေၵမ်ႉၸႂ်သႃႇသၼႃႇ ပိုတ်ႇၵီႈႁိူဝ်ႈႁိူင်းၵေႃႈ တေႁဵတ်းႁိုဝ်ပဵၼ်လႆႈ။ သင်ဝႃႈ ၸွမ်းၼင်ႇၶေႃႈၸီႉၼမ်းသၢႆတၢင်း လၢႆးႁဵတ်းၼင်ႇဢၼ်လၢတ်ႈၼႄမႃးၼႆႉ တႆးႁဝ်းၵူႈၵေႃႉၵူႈတီႈ တင်ႈတႄႇၼႂ်းတပ်ႉသိုၵ်းႁဝ်း တေႃႇထိုင်ႁွင်ႈၵၢၼ်ၼႆႉ ထုၵ်ႇလီဝႆႉပဵၼ်လွင်ႈၶိုၵ်ႉယႂ်ႇပိူင်လူင်သေ ၽွမ်ႉၵၼ်ၶတ်းၸႂ် ပူၵ်းပွင်ၵႂႃႇ ဢၼ်ဝႃႈၼၼ်ႉ ၶႂ်ႈသင်ႇလၢတ်ႈၼင်ႇၼႆ။ တွၼ်ႈပၢႆးမၢၵ်ႈမီး ဢၼ်ဝႃႈၼႆႉတႄႉၵေႃႈ သုတ်းၵႂႃႇတီႈၼႆႈယဝ်ႉၶႃႈဢေႃႈ။ လိုၼ်းသုတ်းၼႆႉတႄႉ ၶႃႈႁဝ်းၶႂ်ႈတိုၵ်းသူၼ်းထိုင် ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈ ႁႂ်ႈမေႃလိူၵ်ႈထိုင်ထွင်ဢဝ်ၵႂႃႇ ဢၼ်လီလီမၼ်းၼၼ်ႉၼႆၶႃႈဢေႃႈ။ ၵူၺ်းၵႃႈ သုၼ်ႇတူဝ်ၵဝ်ၶႃႈတႄႉ ဝူၼ်ႉၶုၺ်းႁၼ်ၸွမ်း ဢၼ်မၼ်းၸဝ်ႈလၢတ်ႈတႄႉၼႆ ဢၼ်လီမၼ်းမီးတင်းၼမ်ယဝ်ႉၶႃႈ။ ၵူၺ်းၵႃႈဝႃႈ ယူႇတီႈတၢင်းဝူၼ်ႉၵူၼ်း ယူႇတီႈတၢင်းၶုၺ်းႁၼ်ၵူၼ်းၵူၺ်းၼႆၶႃႈၼေႃႈ။ တၢင်းဝူၼ်ႉႁဝ်းဢမ်ႇမိူၼ်ၵၼ် တၢင်းႁၼ်ႁဝ်းဢမ်ႇမိူၼ်ၵၼ်ၼႆၵေႃႈ ဢမ်ႇၸႂ်ႈလွင်ႈလီလႆႈပဵၼ်တၢင်းၸႂ်လမ်ၵၼ်ၶႃႈ၊ ပဵၼ်လွင်ႈလီလႆႈမူတ်းမႄးၵၼ်ၵူၺ်းၼႆၶႃႈဢေႃႈ။ လိုၼ်းသုတ်းၼႆႉ ၶႃႈႁဝ်းၵူၼ်းႁေႃးလိၵ်ႈ ယွၼ်းသူးပၼ်သူၸဝ်ႈဝႃႈ ႁႂ်ႈသူၸဝ်ႈၶိုၼ်ႈယႂ်ႇၼႂ်းလေႃးၵ ၵျႃႉၼႂ်းထမ်ႇမသေၵမ်းၼႆၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။